ၵႂႃႇလူႇဝႆႈၽီတီႈၼႂ်းထမ်ႈသေ ၽိတ်းၶၢဝ်းယၢမ်း ၸင်ႇလႆႈၺႃးၽီပိၵ်ႉတႃဝႆႉသေ ပိူဝ်ႈတႃႇတေလႆႈမႃးထူပ်းၵေႃႉႁၵ်ႉတီႈၼႂ်းၾၼ်ၼၼ်ႉ တေလႆႈဢဝ်ဢသၢၵ်ႈသၢႆၸႂ် လွတ်ႈဢွၵ်ႇမႃးသေၵွၼ်ႇ လႄႈ ၵၢပ်ႇၸႃႇတႃႇၸဝ်ႈၸၢႆးသႅင်မိူင်း လႄႈတင်းလုၵ်ႈၼွင်ႉတပႄး တေလႆႈထူပ်းၽေးသင်လၢႆလၢႆ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ ၸဝ်ႈၸၢႆးသႅင်မိူင်း ၵႂၢင်တၢင်းၼႂ်းထမ်ႈၽီ။ မိူဝ်ႈၵွၼ်ႇ ၵွၼ်ႇႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းမိူင်းၼိုင်ႈ ဢၼ်မီးၸိုဝ်ႈဝႃႈ မိူင်းၵဵင်းတွင်း ယူႇပႃႈတႂ်ႈဢုပ်ႉပိူင်ႇ ၸဝ်ႈၶုၼ်ႁေႃၶမ်း ဢၼ်မီးသိၼ်မီးထမ်းသေ မီးၸိုဝ်ႈဝႃႈ ၸဝ်ႈၶုၼ်ႁေႃၶမ်းမထႃးရၢတ်ႈ လႄႈ ၸဝ်ႈၼၢင်းသုမိလႃႇ။ ၸဝ်ႈၼၢင်းလႄႈ ၸဝ်ႈၼိူဝ်ႁူဝ်ၼႆႉ ပဵၼ်ၵူၼ်းမီးၼမ်ႉၸႂ် ၶႂ်ႈႁဵတ်းၵၢၼ်လီၵုသူဝ်ႇ မေႃယိုၼ်ႈပၼ်ယူႇတႃႇသေႇ။ ၵူၺ်းၵႃႈ ၶႃတင်းသွင်ၼႆႉ ဢမ်ႇပႆႇမီးလုၵ်ႈမီးလၢင်း။ ၸဝ်ႈၼၢင်းသုမိလႃႇၵေႃႈ ၸင်ႇလႆႈၵမ်သိၼ်ၵမ်သၢၵ်ႈထမ်းသေ တိူင်ႇၵၢဝ်ႇထိုင်ၸဝ်ႈၶုၼ်ဢိၼ်း ပိူဝ်ႈတႃႇတေယွၼ်းလုၵ်ႈယွၼ်းလၢင်း။ မိူဝ်ႈဢၼ်ၸဝ်ႈၶုၼ်ဢိၼ်းလႆႈႁပ်ႉႁူႉယဝ်ႉၵေႃႈ ၸင်ႇလႆႈသူင်ႇၸဝ်ႈၶုၼ်ၽီပႃးၼိုင်ႈ ႁႂ်ႈလူင်းမႃးၵိူတ်ႇတီႈၼႂ်းတွင်ႉၸဝ်ႈၼၢင်းသုမိလႃႇ လႄႈ သမ်ႉပၢႆသူင်ႇၶႃႈၸႂ်ႉတႃႇ 999 ၵေႃႉသေ ပိူဝ်ႈတႃႇႁႂ်ႈပဵၼ်ၶႃႈၸႂ်ႉၸဝ်ႈၸၢႆးပႃးၼႆႉ ၼႂ်းဝၼ်းမိူဝ်းၼႃႈ။ လႄႈ ဝၢႆးသေၼၼ်ႉ ဢမ်ႇႁိုင် ၸဝ်ႈၼၢင်းသုမိလႃႇၵေႃႈ ၸင်ႇလႆႈတင်ႈတႄႇမီးလုၵ်ႈသေ ပၼ်ၸဝ်ႈၶုၼ်ႁေႃၶမ်းမထႃးရၢတ်ႈသေ ၵူၺ်းၵႃႈ မိူဝ်ႈဢၼ်ၸဝ်ႈၸၢႆးပႃးၼႆႉတေၵိူတ်ႇၵေႃႈ မီးလွင်ႈပႅၵ်ႇပိူင်ႈတီႈၼႂ်းဝၢၼ်ႈမိူင်း။ ဝႂ်မႆႉၵေႃႈ တေၵိုင်ႉၵၢင်ႉယဵၼ်းပဵၼ်သီၶဵဝ်၊ ၼမ်ႉတေယဵၼ်းပဵၼ်သီလိူတ်ႈ လႄႈ ၵွၼ်ႈႁိၼ်တေယဵၼ်းပဵၼ်သီၶဵဝ်ၵႂႃႇ တင်းဝၢၼ်ႈတင်းမိူင်း။ လႄႈ မိူဝ်ႈၽွင်းဢၼ်ၸဝ်ႈၸၢႆးၵိူတ်ႇမႃးၼၼ်ႉၵေႃႈ ၶွင်ၸိူဝ်းၼႆႉၵေႃႈ ယင်းတိုၵ်ႉယဵၼ်းပဵၼ်သီၶဵဝ်။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်ယိၼ်းၸူမ်း ၸင်ႇလႆႈတၢင်ႇၸိုဝ်ႈပၼ်ႁွင်ႉဝႃႈ ၸဝ်ႈၸၢႆးၶဵဝ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈပွမ်တူဝ်ပဵၼ်ၸၢႆးၵေႃႉၼိုင်ႈသေ လၢတ်ႈဝႃႈ လုၵ်ႉတၢင်ႇမိူင်းယဝ်ႉ ဢဝ်သႅင်ၵႄႈၶႅၼ်ႇႁူၺ်ႇၼိုင်ႈ မႃးဢၢပ်ႈပၼ် မိူဝ်ႈဝၼ်းၵိူတ်ႇၸဝ်ႈၸၢႆးဢွၼ်ႇပႃးၼႆႉသေ ၵွပ်ႈပိူဝ်ႈၸိူင်ႉၼၼ် သႅင်ႁူၺ်ႇၼႆႉ ပဵၼ်ႁူၺ်ႇသႅင်ၵႄႈၶႅၼ်ႇ လႆႈမႃးဢၢပ်ႈပၼ်တႂ်ႈမိုဝ်း ၸဝ်ႈၸၢႆးဢွၼ်ႇပႃးၼႆႉသေ ၵမ်းၼၼ်ႉၵေႃႈ ၸင်ႇလႆႈၸႂ်ႉၸိုဝ်ႈမႂ်ႇႁွင်ႉဝႃႈ ၸဝ်ႈၸၢႆးသႅင်မိူင်းၼႆယူႇယဝ်ႉ။ ၵွပ်ႈပိူဝ်ႈဝႃႈ ၸဝ်ႈၸၢႆးသႅင်မိူင်းၼႆႉ မီးၶႃႈၸႂ်ႉ 999 ၵေႃႉလႄႈ သမ်ႉပၢႆမီးႁၢၼ်ႇသွင်တူဝ်။ ႁၢၼ်ႇသွင်တူဝ်ၼႆႉ ပဵၼ်မူးသိူဝ်းတီႈၼႂ်းဝၢၼ်ႈမိူင်းၶဝ် လႆႈၵႂႃႇၺွပ်းမႃးတီႈၼႂ်းပႃႇထိူၼ်ႇႁိမဝုၼ်ႇတႃႇ။ လႄႈ ဝၼ်းၼိုင်ႈမႃး ၸဝ်ႈၸၢႆးသႅင်မိူင်းၵေႃႈ ၸင်ႇလႆႈၵေႃႉယႂ်ႇပဵၼ်မၢဝ်ႇယဝ်ႉ။ ၵမ်းၼၼ်ႉ ၸဝ်ႈၶုၼ်ႁေႃၶမ်းမထႃးရၢတ်ႈ လႄႈတင်းၸဝ်ႈၼၢင်းမေႇသီႇၵေႃႈ ၸင်ႇလႆႈဢၢၼ်းႁႃၵူပ်ႉၵူႈပၼ် ႁႂ်ႈၸဝ်ႈၸၢႆးသႅင်မိူင်းၼႆႉ လႆႈတႄႇၵူပ်ႉၵူႈမိူၼ်ၼင်ႇပိူၼ်ႈ။ ၵူၺ်းၵႃႈဝႃႈ ၸဝ်ႈၸၢႆးသႅင်မိူင်းၼႆႉ ဢမ်ႇလိူၵ်ႈၽႂ်သေၵေႃႉ တီႈၼႂ်းဝၢၼ်ႈမိူင်းၶဝ်။ ၵွပ်ႈပိူဝ်ႈမၼ်းမီးယိင်းၼႂ်းၾၼ် မၼ်းၼွၼ်းၾၼ်ႁၼ်ဝႃႈ ႁၢၼ်ႇသွင်တူဝ် လႆႈၵႂႃႇဢဝ်ယိင်းသၢဝ်လဝ်းၵေႃႉၼိုင်ႈမႃးပၼ်မၼ်း။ ၵွပ်ႈပိူဝ်ႈၸိူင်ႉၼၼ် တီႈၼႂ်းၸႂ်မၼ်းၵေႃႈ မီးယိင်းသၢဝ်တီႈၼႂ်းၾၼ်မၼ်းၼၼ်ႉၵူၺ်း ဢမ်ႇယွမ်းလိူၵ်ႈၽႂ်။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၽွင်းမၼ်းလၵ်ႉႁၵ်ႉယိင်းၼႂ်းၾၼ်ယဝ်ႉ မၼ်းၵေႃႈၸင်ႇလႆႈၸၼ်ၶႅပ်းႁၢင်ႈယိင်းၼႂ်းၾၼ်မၼ်းၼၼ်ႉဢွၵ်ႇမႃးသေ လႄႈ ၵမ်းၼၼ်ႉၵေႃႈ ၸင်ႇသင်ႇႁႂ်ႈႁၢၼ်ႇသွင်တူဝ်ၼႆႉ ဢွၵ်ႇၸွမ်းႁႃယိင်းသၢဝ်တီႈၼႂ်းၾၼ်မၼ်းၼၼ်ႉ ႁႂ်ႈထူပ်းၼႆယူႇယဝ်ႉ။ လႄႈ ႁၢၼ်ႇသွင်တူဝ်ၵေႃႈ ဢွၵ်ႇၶၢဝ်းတၢင်းမႃးထိုင်တီႈဝၢၼ်ႈမိူင်းၶေႇမႃႇရၢတ်ႈသေ ၸင်ႇလႆႈမႃးထူပ်းသႂ်ႇၼူၵ်ႉၶဵဝ်တူဝ်ၼိုင်ႈ။ မိူဝ်ႈယၢမ်းၼင်ႇၼၼ်ၵေႃႈ ၶႃၸင်ႇလႆႈႁူႉဝႃႈ ၼူၵ်ႉၶဵဝ်တူဝ်ၼႆႉ ပဵၼ်တႆးၵေႃႉၸဝ်ႈၼၢင်းၵဵင်ၶမ်း။ ၸဝ်ႈၼၢင်းၵဵင်ၶမ်းၼႆႉ ပဵၼ်လုၵ်ႈၸဝ်ႈၼိူဝ်ႁူဝ်သီႇရိဝင်းသေႃး လႄႈ ၼၢင်းႁႃႇရိၵႃႇ။ ၸဝ်ႈယိင်းၵဵင်ၶမ်းၼႆႉ မီးဢၢႆသူပ်းဢၼ်ႁွမ်မိူၼ်ၼင်ႇမွၵ်ႇမႆႉသေ လႄႈ ၸိုဝ်ႈဢၼ်မၼ်းလႆႈဝႃႈၵဵင်ၶမ်းၼၼ်ႉၵေႃႈ ၵွပ်ႈပိူဝ်ႈမိူဝ်ႈၽွင်းမၼ်းတိုၵ်ႉၵေႃႉလဵၵ်ႉၼၼ်ႉ မီးၵူၼ်းမႃးတွၼ်ႈပၼ်မွၵ်ႇၵဵင်ဢၼ်ပဵၼ်သီၶၢဝ်။ ၵူၺ်းၵႃႈ မိူဝ်ႈဢၼ်ၸဝ်ႈယိင်းဢွၼ်ႇၵႂႃႇတုမ်ႉသႂ်ႇၵူၺ်းၵေႃႈ မွၵ်ႇၵဵင်ၼၼ်ႉ ၸင်ႇလႆႈၵိုင်ႉၵၢင်ႉယဵၼ်းပဵၼ်သီၶမ်းၵႂႃႇ။ မိူဝ်ႈဢၼ်ၼူၵ်ႉၶဵဝ်လႆႈလၢတ်ႈၼႄႁၢၼ်ႇသွင်တူဝ်ၼႆႉထွမ်ႇယဝ်ႉၵေႃႈ ၶႃၸင်ႇလႆႈယွၼ်းၶဝ်ႈၵႂႃႇထူပ်းၸဝ်ႈၼၢင်းၵဵင်ၶမ်း ဢၼ်ၶႃလၢတ်ႈၼၼ်ႉၵမ်းလဵဝ်။ လႄႈ မိူဝ်ႈယၢမ်းၼင်ႇၼၼ် ႁၢၼ်ႇသွင်တူဝ်လႆႈမႃးႁၼ်ႁၢင်ႈၽၢင်ၸဝ်ႈယိင်းၵဵင်ၶမ်းၵေႃႈ မိူၼ်ၼင်ႇၶႅပ်းႁၢင်ႈဢၼ်ၸဝ်ႈၸၢႆးသႅင်မိူင်း ၸၼ်ဢွၵ်ႇမႃးၼၼ်ႉလီလီသေ ၵမ်းၼၼ်ႉ ဢၼ်ပဵၼ်ႁၢၼ်ႇသွင်တူဝ်ၵေႃႈ ၶဝ်ႈၵႂႃႇထူပ်းၸဝ်ႈယိင်းၵဵင်ၶမ်းယဝ်ႉ ဢဝ်ၶႅပ်းႁၢင်ႈဢၼ်ၸဝ်ႈၸၢႆးသႅင်မိူင်းၸၼ်ဝႆႉၼၼ်ႉသေ မႃးၼႄမၼ်းၼၢင်း။ မိူဝ်ႈဢၼ်မၼ်းၼၢင်းလႆႈႁၼ်ၶႅပ်းႁၢင်ႈတူဝ်ၸဝ်ႈၵဝ်ႇ ဢၼ်ႁၢင်ႈလီလႄႈလီႁၵ်ႉပေႃးပဵၼ်တၢၼ်ႇၼၼ်ႉ မၼ်းၵေႃႈၸင်ႇလႆႈဢွၵ်ႇၸႂ်ႁၵ်ႉမႅၼ်ႈ ၵူၼ်းၵေႃႉဢၼ်ၸၼ်ၶႅပ်းႁၢင်ႈမၼ်းၼၢင်းၵမ်းလဵဝ်သေ ၸင်ႇလႆႈဢဝ်ၶႂၢင်းသႅင်မၼ်းဝူင်းၼိုင်ႈသေ ပၼ်ႁႂ်ႈႁၢၼ်ႇသွင်တူဝ်ၼႆႉ မိူဝ်းတွၼ်ႈပၼ်ၶိုၼ်းၸဝ်ႈၸၢႆးၵေႃႉဢၼ်ၸၼ်ၶႅပ်းႁၢင်ႈမၼ်းၼၼ်ႉၼႆယူႇယဝ်ႉ။ လႄႈ မိူဝ်ႈဢၼ်ၸဝ်ႈၸၢႆးသႅင်မိူင်းလႆႈႁူႉဝႃႈ ယိင်းၼႂ်းၾၼ်မၼ်းၼၼ်ႉမီးတူဝ်တႄႉ လႄႈ သမ်ႉပၢႆသူင်ႇၵႂၢင်းသႅင်မႃးပၼ်မၼ်းၶိုၼ်းၸိူင်ႉၼင်ႇၼၼ် မၼ်းၵေႃႈၸင်ႇလႆႈယိၼ်းၸူမ်းသိူဝ်းၸႂ်ၼႃႇ။ မၼ်းၵေႃႈၸင်ႇလႆႈၶဝ်ႈၵႂႃႇႁႃၸဝ်ႈပေႃႈၸဝ်ႈမႄႈသေ တိူင်ႇလၢတ်ႈၼႄဝႃႈ မၼ်းထူပ်းႁၼ်ယိင်းၼႂ်းၾၼ် ၵေႃႉဢၼ်မၼ်းႁၵ်ႉယဝ်ႉၼၼ်ႉသေ ယွၼ်းႁႂ်ႈပေႃႈတင်းမႄႈၼႆႉ ၵႂႃႇယွၼ်းပၼ်မၼ်း။ လႄႈမိူဝ်ႈဢၼ်ၸဝ်ႈၼိူဝ်ႁူဝ်လႄႈတင်းၸဝ်ႈၼၢင်းမႄႇသီႇ လႆႈႁူႉယဝ်ႉၵေႃႈ ၸင်ႇလႆႈယိၼ်းၸူမ်းၸွမ်း လႄႈၸင်ႇလႆႈသူင်ႇႁႂ်ႈဢမၢတ်ႈၽွင်းမိူင်းၶဝ်ၼႆႉ ဢဝ်ငိုၼ်းဢဝ်ၶမ်းသေ ပိူဝ်ႈတႃႇတေၵႂႃႇတွင်ႈထၢမ်ဢဝ် ၸဝ်ႈယိင်းၵဵင်ၶမ်း တီႈဝၢၼ်ႈမိူင်းၶေႇမႃႇရၢတ်ႈၼၼ်ႉၵမ်းလဵဝ်။ လႄႈမိူဝ်ႈဢၼ်ၸဝ်ႈၼိူဝ်ႁူဝ်သီႇရိဝင်းသေႃး လႄႈၸဝ်ႈၼၢင်းထႃႇရိၵႃႇ လႆႈႁူႉၵေႃႈ ၸင်ႇလႆႈၵႂႃႇထၢမ်ၵေႃႉဢၼ်ပဵၼ်လုၵ်ႈယိင်း လႄႈမိူဝ်ႈလႆႈႁူႉဝႃႈ ၵေႃႉပဵၼ်လုၵ်ႈယိင်းၵေႃႈ ၽွမ်ႉၸႂ်ၸွမ်းၼႆၼၼ်ႉၵေႃႈ ၸင်ႇလႆႈတူၵ်းလူင်းၵၼ်သေ တေဢၢၼ်းႁဵတ်းပဵၼ်ပွႆးပၢင်ၶႅၵ်ႇလူင်။ လႄႈၵမ်းၼၼ်ႉ ၸဝ်ႈၸၢႆးသႅင်မိူင်း လႆႈႁူႉဝႃႈ မၼ်းတေလႆႈတႄႇၼႃႈႁိူၼ်းၸွမ်းယိင်းၼႂ်းၾၼ်မၼ်းၼၼ်ႉၵေႃႈ ၸင်ႇလႆႈမီးတၢင်းသိူဝ်းၸႂ်ၼႃႇ။ ၵူၺ်းၵႃႈဝႃႈ မိူဝ်ႈဢၼ်မၼ်းတေဢွၵ်ႇၶၢဝ်းတၢင်းသေ ၵႂႃႇယွၼ်းဢဝ်ၵေႃႉပဵၼ်ၼၢင်းမေးမႃးၶိုၼ်းၼၼ်ႉ မၼ်းတေလႆႈၵႂႃႇဝႆႈၽီတီႈၼႂ်းထမ်ႈၽႃလူင်လွႆၵိူင်ႉသေ ၸင်ႇၵွႆႈၵႂႃႇ။ ၵူၺ်းၵႃႈဝႃႈ ပႆႇထိုင်ဝၼ်းမၼ်းလီ ၵွပ်ႈပိူဝ်ႈၸိူင်ႉၼၼ် မႅၼ်ႈၽွင်းၶၢဝ်းယၢမ်းၼႅတ်ႈလီလႄႈ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈသႅင်မိူင်းလႄႈတင်းၶႃႈၸႂ်ႉမၼ်း 999 ၵေႃႉ ၸင်ႇလႆႈဢွၼ်ၵၼ်ၶဝ်ႈၵႂႃႇတီႈၼႂ်းထမ်ႈၽႃလူင်သေ ၵႂႃႇလူႇဝႆႈ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ပႆႇထိုင်ၶၢဝ်းယၢမ်းလီ ၸင်ႇလႆႈပီးလွင်ႈပႅၵ်ႇပိူင်ႈၶိုၼ်ႈမႃး။ ၾႆးဢၼ်လႅင်းယူႇတီႈၼႂ်းထမ်ႈၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈၸၢႆးသႅင်မိူင်းလႄႈတင်းၶႃႈၸႂ်ႉမၼ်း တိုၵ်ႉဢွၼ်ၵၼ်လူႇဝႆႈယူႇၼၼ်ႉ ၸင်ႇလႆႈၵိုင်ႉၵၢင်ႉလပ်းမွတ်ႇ ပဵၼ်သႅင်ငဝ်းလပ်းသိင်ႇၵႂႃႇပႅတ်ႈတင်းမူတ်း လႄႈၸင်ႇႁဵတ်းႁႂ်ႈၸဝ်ႈၸၢႆးသႅင်မိူင်းလႄႈတင်းၶႃႈၸႂ်ႉမၼ်း 999 ၵေႃႉ ဢွၼ်ၵၼ်ၶမ်ယူႇတီႈၼႂ်းထမ်ႈၽႃလူင်ၼႆႉ ၶတ်းၸႂ်ႁႃတၢင်းဢွၵ်ႇတၢၼ်ႇႁိုဝ်ၵေႃႈ ဢမ်ႇထူပ်းႁၼ်လႃးလႃး။ ယိင်ႈၶဝ်ပႆၵႂႃႇၼႂ်းလပ်းသိင်ႇၵႃႈႁိုဝ်ၵေႃႈယဝ်ႉ တၢင်းၼၼ်ႉၵေႃႈ ၼိုင်တိုၵ်ႉတၼ်မႃးတိၵ်းတိၵ်းသေ လႄႈၵမ်းၼၼ်ႉၵေႃႈ မိူဝ်ႈၽွင်းဢၼ်ၸဝ်ႈယိင်းၵဵင်ၶမ်း လႆႈႁူႉၶၢဝ်ႇဝႃႈ ၸဝ်ႈၸၢႆးသႅင်မိူင်း လႆႈႁၢႆတူဝ်ၵႂႃႇပွတ်းတၢင်းၼႆၼၼ်ႉၵေႃႈ မၼ်းၼၢင်းၵေႃႈပဵၼ်ၸႂ်ဢမ်ႇလီ။ ၵူၺ်းၵႃႈ မၼ်းၼၢင်းမႆႈၸႂ်ယူႇသေတႃႉ ၸဝ်ႈၼၢင်းၵဵင်ၶမ်းၵေႃႉၼႆႉၵေႃႈ ဢမ်ႇယွမ်းတႄႇၼႃႈႁိူၼ်းၸွမ်းၽႂ် လိူဝ်သေဝႃႈ ဝူၼ်ႉထိုင်ၸဝ်ႈၸၢႆး ဢၼ်တေမႃးယွၼ်းမၼ်းၼၢင်းလႄႈ ဢမ်ႇမႃးထိုင်တီႈၼၼ်ႉၵူၺ်း။ ၵမ်းၼၼ်ႉၵေႃႈ ၸဝ်ႈယိင်းၵဵင်ၶမ်းၵေႃႈ ၸင်ႇသင်ႇႁႂ်ႈသိုၵ်းႁၢၼ်ၶဝ်ၼႆႉ ၵႂႃႇႁဵတ်းသႃလႃးဝႆႉဢၼ်ၼိုင်ႈ ၽၢႆႇၼႃႈဝၢၼ်ႈမိူင်းၶဝ်ၼႆႉ။ သင်ၸိူင်ႉဝႃႈ ထူပ်းၵူၼ်းပႅၵ်ႇပိူင်ႈပႅၵ်ႇၼႃႈမႃး ပေႃးဝႃႈၼႆၸိုင် ႁႂ်ႈၵႂႃႇႁွင်ႉၸဝ်ႈယိင်းၵမ်းလဵဝ်။ ပေႃးဝႃႈၵူၼ်းၵေႃႉၼၼ်ႉ မႃးၸွမ်းႁႃၸဝ်ႈယိင်းၵဵင်ၶမ်း လႄႈမီးယူႇဝၼ်းၼိုင်ႈ ၸင်ႇလႆႈမီးသထေးလုၵ်ႉမႃးတီႈဝၢၼ်ႈမိူင်းၸမ်ပႃ ၶႃသွင်ၵေႃႉပေႃႈလုၵ်ႈ မႃးထိုင်သႂ်ႇတီႈဝၢၼ်ႈမိူင်းၶေႇမႃႇရၢတ်ႈၼႆႉသေ ဢၢၼ်းတေမႃးယွၼ်းဢဝ်ၸဝ်ႈယိင်းၵဵင်ၶမ်း။ ၵူၺ်းၵႃႈ ၸဝ်ႈၼိူဝ်ႁူဝ်သီႇရိဝင်းသေႃးၵေႃႈ ၸင်ႇလႆႈတွပ်ႇၵႂႃႇဝႃႈ လုၵ်ႈသၢဝ်မၼ်းၼႆႉ ဢမ်ႇပႆႇၶႂ်ႈတႄႇၼႃႈႁိူၼ်းၸွမ်းၽႂ်။ တႅၵ်ႈသမ်ႉဝႃႈ သထေးလူင်ၵေႃႉၼႆႉ တေမႃးတုၵ်းယွၼ်းႁႂ်ႈၸဝ်ႈယိင်းၵဵင်ၶမ်း တႄႇၼႃႈႁိူၼ်းၸွမ်းလုၵ်ႈၸၢႆးမၼ်းသေတႃႉ ၸဝ်ႈယိင်းၵဵင်ၶမ်းၵေႃႈ တွပ်ႇထဵင်ၶိုၼ်းဝႃႈ ဢမ်ႇၶႂ်ႈတႄႇၼႃႈႁိူၼ်းၸွမ်းၽႂ် ၵွပ်ႈပိူဝ်ႈဝႃႈ တိုၵ်ႉပႂ်ႉမွင်းၸဝ်ႈၸၢႆးၵေႃႉၼိုင်ႈယူႇ။ ၵမ်းၼၼ်ႉ သထေးၵေႃႈ ၸင်ႇလႆႈဢွၼ်ဢဝ်လုၵ်ႈၸၢႆးမၼ်းသေ ပွၵ်ႈမိူဝ်းထိုင်ၶိုၼ်းတီႈဝၢၼ်ႈမိူင်းၸမ်ပႃ။ ၵူၺ်းၵႃႈ လုၵ်ႈၸၢႆးသထေး ဢၼ်ႁၢႆႉတိုဝ်ႉ ၶႂ်ႈလႆႈသင်ၵေႃႈႁႂ်ႈလႆႈၼၼ်ႉ ၸင်ႇလႆႈမိူဝ်းထိုင်တီႈဝၢၼ်ႈမိူင်းၸမ်ပႃယဝ်ႉ ၵႂႃႇလဝ်ႈလၢတ်ႈတီႈႁႂ်ႈၸဝ်ႈၶုၼ်ႁေႃၶမ်းဝၢၼ်ႈမိူင်းၸမ်ပႃၼႆႉ မီးလွင်ႈၸဵပ်းၸႂ်တေႃႇၼိူဝ်ဝၢၼ်ႈမိူင်းၶေႇမႃႇရၢတ်ႈသေ ႁႂ်ႈၸဝ်ႈမိူင်းၸမ်ပႃ ယုၵ်ႉတပ်ႉသိုၵ်းၵႂႃႇတိုၵ်းဝၢၼ်ႈမိူင်းၶေႇမႃႇရၢတ်ႈၼႆယူႇယဝ်ႉ။ လႄႈၽၢႆႇတၢင်းဝၢၼ်ႈမိူင်းၵဵင်းတွင်းၵေႃႈ ဝၢႆးသေ ၸဝ်ႈၸၢႆးသႅင်မိူင်း လႆႈႁၢႆၵႂႃႇပွတ်းတၢင်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ထမ်ႇမရၢတ်ႈ လႄႈတင်းၸဝ်ႈၼၢင်းမႄႇသီႇၼႆႉၵေႃႈ ၸင်ႇလႆႈပဵၼ်ဢွၼ်ၵၼ်မႆႈၸႂ်တေႃႇၼိူဝ်လုၵ်ႈၶႃတင်းသွင်ၼႃႇ။ လႄႈမိူဝ်ႈဢၼ်ႁၢၼ်သွင်တူဝ်ၼႆႉႁူႉဝႃႈ ၸဝ်ႈၸၢႆးလႆႈႁၢႆတူဝ်ၵႂႃႇၼၼ်ႉ ၶႃတင်းသွင်ၵေႃႈ ဢွၵ်ႇၸွမ်းႁႃသွၵ်ႈႁႃၵႂႃႇၸွတ်ႇတူဝ်ႈတင်းမိူင်း။ ၵူၺ်းၵႃႈ ၶႃဢမ်ႇထူပ်းႁၼ် ၶႃၵေႃႈၸင်ႇလႆႈတႅပ်းတတ်းသဵၼ်ႈၸႂ် တေပွၵ်ႈၵႂႃႇယူႇၶိုၼ်းတီႈပႃႇထိူၼ်ႇႁိမ်မဝုၼ်ႇတႃႇ မိူဝ်ႈၽွင်းပႆႇမိူဝ်းထူပ်းႁၼ်ၶိုၼ်းၸဝ်ႈၸၢႆးၼၼ်ႉၼႆယူႇယဝ်ႉ။ လႄႈၽၢႆႇတၢင်းၸဝ်ႈၸၢႆးသႅင်မိူင်း လႄႈတင်းၶႃႈၸႂ်ႉမၼ်း ဢၼ်ၶမ်ယူႇတီႈၼႂ်းထမ်ႈၽႃလူင်ၼႆႉၵေႃႈ မိူၼ်ၼင်ႇဝႃႈမီးၽီမႃးပိၵ်ႉတႃၶဝ်ဝႆႉသေ ႁႃတၢင်းဢွၵ်ႇတၢၼ်ႇႁိုဝ်ၵေႃႈဢမ်ႇဢွၵ်ႇလႆႈ တေႃႇထိုင်ၶၢဝ်းယၢမ်းပူၼ်ႉၵႂႃႇ 11 လိူၼ်သေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၶႃႈၸႂ်ႉ 999 ၵေႃႉ လႄႈတင်းၸဝ်ႈၸၢႆးၵေႃႈႁၢႆၵၼ် မၢင်ၵေႃႉၵေႃႈလူမ်ႉတၢႆ မၢင်ၵေႃႉၵေႃႈတေၺႃးတူဝ်သတ်းမီးၵွင်ႉ တီႈၼႂ်းထမ်ႈၼႆႉႁဵတ်းႁၢႆႉသေလႆႈတၢႆၵႂႃႇ။ ထိုင်ၵမ်းလိုၼ်းသုတ်းမႃး ၵိုတ်းၸဝ်ႈၸၢႆးလႄႈတင်းၶႃႈၸႂ်ႉမၼ်းႁူၵ်းၵေႃႉၵူၺ်း ၵွပ်ႈပိူဝ်ႈဝႃႈၶဝ်ယူႇၸမ်ႁူၺ်ႇသႅင်ၵျႃႉၶႅၼ်ႇၸဝ်ႈသႅင်မိူင်း ဢၼ်ၸဝ်ႈၶုၼ်ဢိၼ်းလႆႈမႃးယုၵ်ႉဢၢပ်ႈပၼ်မၼ်း ၸဵမ်မိူဝ်ႈမၼ်းၵေႃႉလဵၵ်ႉၼၼ်ႉသေ ႁူၺ်ႇသႅင်ႁူၺ်ႇၼႆႉၵေႃႈ ၸင်ႇလႆႈၵုမ်းႁူမ်ႇပၼ်ၶဝ်လွတ်ႈၽေးတူဝ်သတ်းႁၢႆႉသေ ၵူၺ်းၵႃႈဝႃႈ ၸဝ်ႈၸၢႆးသႅင်မိူင်းၵေႃႈ တိူင်ႇၵၢဝ်ႇႁႃၽီသၢင်ၶၢဝ်းတၢင်းပေႃးႁိုင်ယဝ်ႉ လႄႈ ၵမ်းၼၼ်ႉ မၼ်းၸဝ်ႈၸင်ႇဝႃႈ တေတိူင်ႇၵၢဝ်ႇပွၵ်ႈလိုၼ်းသုတ်းသေ ယွၼ်းႁႂ်ႈမၼ်းဢွၵ်ႇၵႂႃႇတီႈၼႂ်းထမ်ႈၼႆႉလႆႈသေၵမ်းၼႆသေ လႄႈ ၵမ်းၼၼ်ႉ ၶဝ်ၵေႃႈၸင်ႇလႆႈၸႂ်ႉဢဵၼ်ႁႅင်း ဢၼ်ယွမ်ႁႅင်ႈဢွၼ်ႇၶဝ်ၼၼ်ႉသေ ၵၢၼ်းၵႂႃႇၸွမ်းလိၼ်။ လႄႈ ၵမ်းၼၼ်ႉ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇလႆႈဢွၵ်ႇမႃးတီႈၼႂ်းထမ်ႈၼၼ်ႉလႆႈသေ လႆႈမႃးထူပ်းႁၼ်ၸၢႆးၵေႃႉၼိုင်ႈ တိုၵ်ႉႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ်ယူႇတီႈႁိမ်းပၢၵ်ႇထမ်ႈၼႆႉသေ လႄႈ ပႃးတင်းဝူၵ်ႇၼမ်ႉတၵ်းဝႆႉတဵမ်တဝ်ႈၵူႈတဝ်ႈသေ လႄႈ မိူဝ်ႈယၢမ်းၼင်ႇၼၼ် ၸၢႆးၵေႃႉၼႆႉၵေႃႈ ၸင်ႇပၼ်ႁႂ်ႈၸဝ်ႈသႅင်မိူင်း လႄႈ တင်းၶႃႈၸႂ်ႉမၼ်းႁူၵ်းၵေႃႉ ၵိၼ်ၶဝ်ႈၽၵ်းဢၼ်ၼႆႉႁႂ်ႈဢိမ်ႇတွင်ႉလႄႈ တေလႆႈသိုပ်ႇမီးဢသၢၵ်ႈၵႂႃႇထႅင်ႈ။ ၵူၺ်းၵႃႈ ၸဝ်ႈၸၢႆးသႅင်မိူင်းၼႆႉ ပဵၼ်ၵူၼ်းပိင်ႇၺႃႇလၵ်းလႅမ် မၼ်းႁၼ်ဝႃႈ ၸၢႆးၵေႃႉၼႆႉ မၼ်းဢမ်ႇၽႅပ်ႉတႃသေၵမ်း။ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇဝူၼ်ႉဝႃႈ ၶႄႉတေပဵၼ်ၸဝ်ႈၶုၼ်ဢိၼ်း လူင်းမႃးၸွႆႈထႅမ်ဝႆႉၵူၺ်းၼႆသေ လႄႈ ၼၼ်ႉၵေႃႈပဵၼ်လွင်ႈတႄႉ။ ၸဝ်ႈၸၢႆးသႅင်မိူင်းၵေႃႈ လၢမ်းမၢၼ်ႇမႅၼ်ႈသေ လႄႈ ၵမ်းၼၼ်ႉ ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလၢတ်ႈဝႃႈ မၼ်းပဵၼ်ၸဝ်ႈၶုၼ်ဢိၼ်းတႄႉတႄႉ ဢၼ်ပွမ်တူဝ်လူင်းမႃးသေ ပိူဝ်ႈတႃႇတေမႃးၸွႆႈထႅမ်။ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈဢဝ်ၸႂ်ႉႁူၺ်ႇသႅင်ၵႄႈၶႅၼ်ႇ ဢၼ်မၼ်းဢၢပ်ႈပၼ်ၸဝ်ႈၸၢႆးၼၼ်ႉ ပူၵ်းဢဝ်ၶႃႈၸႂ်ႉမၼ်း 999 ၵေႃႉ လုၵ်ႉမႃးၶိုၼ်း လႄႈ သမ်ႉပႆဢဝ်လၢပ်ႇသီၵၼ်းၶျႆးၼႆႉ ဢၢပ်ႈပၼ်ၸဝ်ႈၸၢႆးသႅင်မိူင်း ႁႂ်ႈဢဝ်ဝႆႉၸႂ်ႉၼႂ်းဝၼ်းတၢင်းၼႃႈ လႄႈ ၸီႉၼႄသဵၼ်ႈတၢင်း ႁႂ်ႈၸဝ်ႈၸၢႆးသႅင်မိူင်း လႄႈ တင်းၶႃႈၸႂ်ႉမၼ်းႁူၵ်းၵေႃႉၼႆႉ ဢွၵ်ႇၶၢဝ်းတၢင်းၵႂႃႇသေ ၵႂႃႇယူႇၸွမ်းၸဝ်ႈယႃႇသေႇသေၵွၼ်ႇ ပိူဝ်ႈတႃႇတေႁႂ်ႈၼိူဝ်ႉတူဝ်ၶိုၼ်းမႃးမိူၼ်ၵဝ်ႇၼႆယူႇယဝ်ႉ။ လႄႈ မိူဝ်ႈဢၼ်ၶႃႈၸႂ်ႉမၼ်းၸဝ်ႈ ၶိုၼ်းလုၵ်ႉၶိုၼ်ႈမႃးၵူႈၵေႃႉယဝ်ႉၼၼ်ႉၵေႃႈ တႃႇႁူၵ်းၵေႃႉ တေႁႂ်ႈဢွၵ်ႇၶၢဝ်းတၢင်းၵႂႃႇၸွမ်းမၼ်း ဢၼ်တီႈလိူဝ် မၼ်းၸဝ်ႈသင်ႇႁႂ်ႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းၵဵင်းတွင်း လႄႈ မိူဝ်းသိုင်ႇၶၢဝ်ႇထိုင်ပေႃႈတင်းမႄႈ။ လႄႈ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇလႆႈၵႂႃႇပိုင်ႈဢိင်ယူႇၸွမ်းၸဝ်ႈယႃႇသေႇသူႇထတ်းသေ ၸဝ်ႈယႃႇသေႇသူႇထတ်းၵေႃႈ ၵဵပ်းဢဝ်ၶဝ်လဵင်ႉဝႆႉ။ ၸဝ်ႈၸၢႆးသႅင်မိူင်းၵေႃႈ ၸႂ်ႉၶၢဝ်းယၢမ်းၼႆႉ ၽိုၵ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ လႄႈ ၵႃႇထႃႇၵႄႈၶႅၼ်ႇ တင်းၼမ်တင်းလၢႆ ထိုင်တီႈပေႃးလူင်ႉလႅၼ်ႇၵူႈပၢႆး။ လႄႈ ဝၢႆးၼၼ်ႉ ပူၼ်ႉၵႂႃႇ 7 လိူၼ် ဢၼ်ပဵၼ်ၼိူဝ်ႉတူဝ်ၸဝ်ႈသႅင်မိူင်းၵေႃႈ ၶိုၼ်းပွၵ်ႈမႃးလီၶိုၼ်းမိူၼ်ၵဝ်ႇယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်သူင်ႇသင်ႇၸဝ်ႈပေႃႈယႃႇသေႇသူႇထတ်းသေ ပိူဝ်ႈတႃႇတေဢွၵ်ႇၶၢဝ်းတၢင်းၵႂႃႇတီႈဝၢၼ်ႈမိူင်းၶေႇမႃႇလၢတ်ႈၼႆယူႇယဝ်ႉ။ လႄႈ ၸဝ်ႈသႅင်မိူင်းၵေႃႈ မႃးထိုင်တီႈမူႇဝၢၼ်ႈတီႈၼိုင်ႈ မီးပူႇၵၢင်ႉသွင်ၵေႃႉပီႈၼွင်ႉ မီးၸိုဝ်ႈဝႃႈ ၽူဝ်းထိၵႃႇ ၵူဝ်ႇသိယႃႇၼႆသေ လႄႈ ၵမ်းၼၼ်ႉ ၸဝ်ႈၸၢႆးသႅင်မိူင်းၵေႃႈ မႃးပိုင်ႈဢိင်ယူႇတီႈၼႆႈ။ လႄႈ ပူႇၵၢင်ႉဝၢၼ်ႈသွင်ၵေႃႉၵေႃႈ တေဢဝ်ပုၼ်ႈၽွၼ်း ပိူဝ်ႈတႃႇတေၵႂႃႇသူင်ႇ ၸဝ်ႈသႅင်မိူင်း တီႈဝၢၼ်ႈမိူင်းၶေႇမႃႇလၢတ်ႈ။ လႄႈ ၸဝ်ႈၸၢႆးသႅင်မိူင်းၵေႃႈ မႃးထိုင်သႂ်ႇတီႈသႃလႃး ဢၼ်ၸဝ်ႈၼၢင်းၵဵင်ၶမ်း ၸႂ်ႉႁၢင်ႈႁႅၼ်းဝႆႉၼၼ်ႉသေ လႄႈ မိူဝ်ႈဢၼ်ၵူၼ်းပႂ်ႉၸွပ်ႇၶၢဝ်ႇ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈမိူဝ်းၸႅင်ႈၶၢဝ်ႇဢၼ်ၼႆႉ တီႈၸဝ်ႈယိင်းၵဵင်ၶမ်း။ မိူဝ်ႈဢၼ်ၸဝ်ႈယိင်းၵဵင်ၶမ်း လႆႈႁူႉၸိူင်ႉၼင်ႇၼၼ်ၵေႃႈ ပိူဝ်ႈပႆႇယၢမ်ႈထူပ်းႁၼ်တူဝ်ၸဝ်ႈၸၢႆးသေပွၵ်ႈလႄႈ မၼ်းၵေႃႈၸင်ႇသင်ႇႁႂ်ႈယိင်းသၢဝ်တီႈၼႂ်းမိူင်းၶဝ်ၼႆႉ ၵႂႃႇၸၢမ်းၸႂ်ၸဝ်ႈၸၢႆးၵေႃႉဢၼ်မႃးပႂ်ႉယူႇတီႈသႃလႃးၼၼ်ႉသေ ဢမ်ႇဝႃႈယိင်းသၢဝ်ၵေႃႉလႂ် တေၸႂ်ႉမႃႇယႃႇၸိူင်ႉႁိုဝ်ၵေႃႈယဝ်ႉ ၸဝ်ႈၸၢႆးသႅင်မိူင်းၼႆႉ ဢမ်ႇသူၼ်ၸႂ်။ ၸဝ်ႈယိင်းၵဵင်ၶမ်းၵေႃႈဝူၼ်ႉဝႃႈ ၵေႃႉၼႆႉယဝ်ႉ ၶႄႉတေပဵၼ်ၵူႈၸၢတ်ႈပၢၼ်မၼ်းၼၢင်း။ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၶမ်ႈ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇလႆႈဝိၼ်ၶိုၼ်ႈၵႂႃႇတီႈၼိူဝ်ႁၢင်ႈႁေႃ ၸဝ်ႈယိင်းၵဵင်ၶမ်းသေ ၵႂႃႇယူႇၽၢႆႇၼႃႈႁူးလႅင်းၼၼ်ႉသေ ႁွင်ႉလၢတ်ႈတေႃႇၸဝ်ႈယိင်းၵဵင်ၶမ်း။ ၸဝ်ႈယိင်းၵဵင်ၶမ်းၵေႃႈ ယူႇၽၢႆႇတၢင်းၼႂ်းၽႃႈၵင်ႈသေ ၸဝ်ႈၸၢႆးသႅင်မိူင်းလၢတ်ႈဝႃႈ တေယွၼ်းၶဝ်ႈၵႂႃႇၽၢႆႇတၢင်းၼႂ်း ပိူဝ်ႈတႃႇတေလၢတ်ႈတေႃႇၵၼ်။ ၵူၺ်းၵႃႈ ၸဝ်ႈယိင်းၵဵင်ၶမ်း ဢမ်ႇယွမ်းလႃးလႃး၊ မၼ်းၼၢင်းလၢတ်ႈဝႃႈ ဢၼ်ၶိုၼ်ႈမႃးယူႇတီႈၼိူဝ်ႁၢင်ႈႁေႃသေ ဝိၼ်လႆႈမႃးၸိူင်ႉၼႆ တေဢမ်ႇၸႂ်ႈၵူၼ်း၊ ၶႄႉတေပဵၼ်ယၵ်ႉလႄႈ တေပဵၼ်ၽီတၢင်ႇမဵဝ်းၵူၺ်း ဢမ်ႇယုမ်ႇၸႂ်လႆႈ။ ၵမ်းၼၼ်ႉ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇဝူၼ်ႉဝႃႈ ၸဝ်ႈယိင်းၼႆႉ ပဵၼ်ၵူၼ်းဢၼ်ႁၵ်ႉတႄႉလႄႈ ဝႆႉၼမ်ႉၼၵ်းၼိူဝ်တၢင်းႁၵ်ႉၼႆသေ ၵမ်းၼၼ်ႉ မၼ်းၵေႃႈၸင်ႇလႆႈလၢတ်ႈၼႄဝႃႈ မၼ်းၼႆႉယဝ်ႉ ပဵၼ်ၸဝ်ႈသႅင်မိူင်း လႄႈ လၢတ်ႈၼႄလွင်ႈၽေးဢၼ်မၼ်းမႃးထူပ်းသေ ၶမ်ယူႇၵၢင်တၢင်း။ ၵမ်းၼၼ်ႉၵေႃႈ ၸဝ်ႈယိင်းၵဵင်ၶမ်းၵေႃႈ ၸင်ႇလႆႈယွမ်းပိုတ်ႇၽႃႈၵင်ႈသေ မႃးလၢတ်ႈတေႃႇၵၼ်။ လႄႈ ၼႂ်းၶမ်ႈၶိုၼ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈလၢတ်ႈတေႃႇၵၼ်ယူႇတီႈႁူးလႅင်းၼၼ်ႉ ႁိုင်ယဝ်ႉတၢၼ်ႇတၢၼ်ႇ။ ၸဝ်ႈသႅင်မိူင်းၵေႃႈ ၸင်ႇလႆႈယွၼ်းလူင်းၵႂႃႇသေ ပိူဝ်ႈတႃႇတေၵႂႃႇၼွၼ်း လႄႈ ၶဝ်ႈပဵၼ်ၸဝ်ႈမၢဝ်ႇ ၼႂ်းဝၼ်းမိူဝ်ႈၽုၵ်ႈၼႆႉ။ လႄႈ ဢၼ်ပဵၼ်ၸဝ်ႈယိင်းၵဵင်ၶမ်းၵေႃႈ ၸင်ႇလႆႈလုၵ်ႉႁဵတ်းႁၢင်ႈႁဵတ်းၽၢင်သေ ၶဝ်ႈၵႂႃႇထူပ်းၸဝ်ႈၼိူဝ်ႁူဝ်သီႇရိဝၢင်းသေႃး လႄႈ တင်းၸဝ်ႈၼၢင်းထႃႇရိၵႃႇသေ လၢတ်ႈၼႄၶၢဝ်ႇလီ။ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမေႇသီႇ မိူဝ်ႈလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈယိၼ်းၸူမ်း။ မိူဝ်ႈလႆႈႁူႉဝႃႈ ၸဝ်ႈသႅင်မိူင်းလႆႈဢွၵ်ႇၶၢဝ်းတၢင်းမႃးထိုင်တီႈဝၢၼ်ႈမိူင်းၶေႇမႃႇလၢတ်ႈယဝ်ႉၼႆၼၼ်ႉ လႄႈ ၸဝ်ႈၼိူဝ်ႁူဝ်မိူင်းၶေႇမႃႇလၢတ်ႈၵေႃႈ ၸင်ႇလႆႈသင်ႇႁႂ်ႈၵူၼ်းၵႂႃႇႁပ်ႉဢဝ်ၸဝ်ႈၸၢႆးသႅင်မိူင်းၼႆႉ ၶဝ်ႈမႃးတီႈၼႂ်းဝၢၼ်ႈမိူင်းၶေႇမႃႇလၢတ်ႈသေ လႆႈႁဵတ်းပွႆးပၢင်ၶႅၵ်ႇၶၢဝ်းတၢင်း 3 ဝၼ်း 3 ၶိုၼ်း ၵွပ်ႈပိူဝ်ႈဝႃႈ ၸဝ်ႈမၢဝ်ႇၸဝ်ႈသၢဝ်ၼႆႉ ပႂ်ႉၵၼ်မႃးၶၢဝ်းတၢင်းပဵၼ်ပီပၢႆယဝ်ႉၼႆသေ လႄႈ ၵမ်းၼၼ်ႉ မိူဝ်ႈၽွင်းဢၼ်ပၢင်ၶႅၵ်ႇယဝ်ႉတူဝ်ႈၵေႃႈ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇလႆႈဢွၼ်ဢဝ်ယိင်းၵဵင်ၶမ်း ပိူဝ်ႈတႃႇတေမိူဝ်းတီႈဝၢၼ်ႈမိူင်းၵဵင်းတွင်း။ ၵူၺ်းၵႃႈ မိူဝ်ႈမိူဝ်းထိုင်ၸွမ်းတၢင်းၼၼ်ႉ ၵွပ်ႈပိူဝ်ႈဝႃႈ တပ်ႉသိုၵ်းဝၢၼ်ႈမိူင်းၸမ်ပႃၼႆႉ ႁၢင်ႈႁႅၼ်းပိူဝ်ႈတႃႇတေမႃးႁိမ်ဢဝ်တူဝ်ၸဝ်ႈယိင်းၵဵင်ၶမ်းယဝ်ႉလႄႈ ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၸမ်ပႃၵေႃႈ ၸင်ႇလႆႈၶဝ်ႈၵႂႃႇတိုၵ်းသႂ်ႇတီႈလေႃႉၸဝ်ႈၸၢႆးၶဝ်ၵမ်းလဵဝ်။ ၵူၺ်းၵႃႈဝႃႈ ၸဝ်ႈၸၢႆးသႅင်မိူင်းၼႆႉ ဢမ်ႇၵူဝ် ၵွပ်ႈပိူဝ်ႈဝႃႈ မၼ်းမီးလၢပ်ႇၵႄႈၶႅၼ်ႇ လႄႈတင်းပၢႆးႁူႉပိင်ႇၺႃႇတင်းၼမ် မၼ်းၶပ်းၶိုင်သိုၵ်းႁၢၼ်ဝၢၼ်ႈမိူင်းၸမ်ပႃ လႆႈလူႉသဵင်ႈၼမ်။ ၵမ်းၼၼ်ႉ ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၸမ်ပႃၵေႃႈ ၸင်ႇလႆႈယွမ်းသုမ်း။ ၵွပ်ႈပိူဝ်ႈဝႃႈ ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၸမ်ပႃၼႆႉ ဢမ်ႇႁူႉသင်သေ ယုမ်ႇၵူၼ်းၽိတ်းလႄႈ လႆႈပဵၼ်ၵႂႃႇၼႆလႄႈ ၸဝ်ႈၸၢႆးသႅင်မိူင်းၵေႃႈ ဢမ်ႇဢဝ်တၢင်းၽိတ်းသင်သေ ၸင်ႇလႆႈလၢတ်ႈဝႃႈ တေပဵၼ်မိူင်းပီႈမိူင်းၼွင်ႉလႄႈ မိူင်းဢူၺ်းလီၵၼ်ၵႂႃႇ ၶၢဝ်းယၢဝ်းမိူဝ်းၼႃႈၼႆယူႇယဝ်ႉ။ လႄႈ ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၸမ်ပႃၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းၸမ်ပႃသေ လႄႈ ၸဝ်ႈၸၢႆးသႅင်မိူင်းၵေႃႈ ၸင်ႇလႆႈဢွၼ်ဢဝ်ၸဝ်ႈယိင်းၵဵင်ၶမ်းၼႆႉ မႃးႁွတ်ႈထိုင်ၶိုၼ်းတီႈဝၢၼ်ႈမိူင်းၵဵင်းတွင်း။ ၸဝ်ႈၼိူဝ်ႁူဝ်မတ်ႉထရၢတ်ႈ လႄႈ ၸဝ်ႈၼၢင်းသုမိလႃႇၵေႃႈ ၸင်ႇလႆႈၸူမ်းသိူဝ်းၼႃႇ မိူဝ်ႈလႆႈႁၼ်လုၵ်ႈပႂ်ႉၼႆႉ ႁၢင်ႈလီပေႃးတၢၼ်ႇဝႃႈပဵၼ်ၼၢင်းၽီ။ လႄႈ ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈယုၵ်ႉဢဝ်ၸဝ်ႈၸၢႆးသႅင်မိူင်းၼႆႉ ၶိုၼ်ႈဢုပ်ႉပိူင်ႇဝၢၼ်ႈမိူင်းၵဵင်းတွင်းၵႂႃႇယူႇယဝ်ႉ။ လႄႈ မႃးတၢင်းၽၢႆႇတၢင်းႁၢၼ်သွင်တူဝ် ဢၼ်မႃးယူႇၶိုၼ်းတီႈပႃႇထိူၼ်ႇႁိမဝုၼ်ႇတႃႇၼၼ်ႉၵေႃႈ ၶႃတင်းသွင်ၵေႃႈ မႃးယူႇတီႈၼႆႈလႄႈ မူၼ်ႈၸႂ်ၶိုၼ်းမိူၼ်ၵဝ်ႇ။ လႄႈ ယူႇယူႇဝၼ်းၼိုင်ႈ ၸင်ႇလႆႈမီးၼူၵ်ႉႁုင်ႉ ဢၼ်သီမိူၼ်ၼင်ႇဝႃႈပဵၼ်ႁုင်းႁႆး လႆႈမႃးလဵၼ်ႈၵေႃႉၶႃတင်းသွင်။ လႄႈ ႁုင်ႉတူဝ်ၼႆႉ မႃးလဵၼ်ႈၵေႃႉၶႃတင်းသွင် မၼ်းမီးလွၵ်းလၢႆးတၢင်ႇမဵဝ်း။ မိူဝ်ႈမၼ်းႁဵတ်းႁႂ်ႈႁၢၼ်တင်းသွင်ၼႆႉ ယုမ်ႇၸႂ်မၼ်းလႆႈယဝ်ႉၵေႃႈ ၼူၵ်ႉႁုင်ႉတူဝ်ၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းဢၢၼ်းၶျေႃးဢဝ်ႁၢၼ်သွင်တူဝ်ၼႆႉ ပိူဝ်ႈတႃႇၵႂႃႇပၼ်သိူဝ်တူဝ်ၼႆႉၵိၼ်။ လႄႈ မိူဝ်ႈယၢမ်းၼင်ႇၼၼ် မၼ်းၸင်ႇလႆႈၶျေႃးဢဝ်ႁၢၼ်သွင်တူဝ်ၼႆႉ ၵႂႃႇလႄႇၸွမ်းမၼ်းတီႈၼႂ်းထမ်ႈ။ လႄႈ ၵမ်းၼၼ်ႉ သိူဝ်တူဝ်ၼႆႉၵေႃႈ ၸင်ႇလႆႈၺွပ်းၵိၼ်ႁၢၼ်သွင်တူဝ်ၼႆႉသေ ၼူၵ်ႉႁုင်ႉတူဝ်ၼႆႉ ထၢင်ႇဝႃႈ သိူဝ်တူဝ်ၼႆႉ တေပဵၼ်တႆးၵေႃႉမၼ်းၵႂႃႇထႅင်ႈ။ ၵူၺ်းၵႃႈ သိူဝ်တူဝ်ၼႆႉၵေႃႈ ၸင်ႇလႆႈၺွပ်းၵိၼ်ၼူၵ်ႉႁုင်ႉတူဝ်ၼႆႉပႃး လႄႈ ၸင်ႇႁဵတ်းႁႂ်ႈၶူၼ်ၶဝ်တင်းသၢမ်ၼႆႉ လႆႈႁူင်ႈဝိူဝ်ႈလူင်းၵႂႃႇမူတ်း။ သိူဝ်တူဝ်ၼၼ်ႉၵေႃႈ ၸင်ႇလႆႈပွၵ်ႈၵႂႃႇယူႇတီႈၵဝ်ႇမၼ်းသေ လႄႈ မီးမူးသိူဝ်း ဢၼ်လႆႈမႃးၺွပ်းဢဝ်ႁၢၼ်သွင်တူဝ် မိူဝ်းၽၢၵ်ႇပၼ်ၸဝ်ႈၸၢႆးသႅင်မိူင်းၼၼ်ႉ လႆႈၶိုၼ်းမႃးထူပ်းႁၼ်ၶူၼ်ႁၢၼ်သွင်တူဝ် ဝိူဝ်ႈဝႆႉယူႇသေ မူးသိူဝ်းၵေႃႉၼႆႉၵေႃႈ တွင်းလႆႈၵမ်းလဵဝ်ဝႃႈ ပဵၼ်ႁၢၼ်သွင်တူဝ် ဢၼ်မၼ်းလႆႈဢဝ်မိူဝ်းဢၢပ်ႈပၼ်ၸဝ်ႈၸၢႆးသႅင်မိူင်း ဝၢၼ်ႈမိူင်းၵဵင်းတွင်းၼၼ်ႉ လီလီၼႆသေ မၼ်းၵေႃႈ ၸင်ႇလႆႈၵဵပ်းဢဝ်ၶူၼ်ၸိူဝ်းၼႆႉ သႂ်ႇတီႈၼႂ်းထူင်ယဝ်ႉ ဢွၵ်ႇပႃႇထိူၼ်ႇႁိမဝုၼ်ႇတႃႇသေ ပွၵ်ႈမိူဝ်းထိုင်ၶိုၼ်းတီႈဝၢၼ်ႈမိူင်းၵဵင်းတွင်း လႄႈ မိူဝ်းလၢတ်ႈၼႄလွင်ႈတၢင်းၵူႈၸိူဝ်ႉၵူႈလွင်ႈ။ မိူဝ်ႈဢၼ်ၸဝ်ႈၸၢႆးသႅင်မိူင်း လႆႈႁူႉဝႃႈ တႆးၵေႃႉမၼ်းတၢႆၵႂႃႇၼၼ်ႉ မၼ်းၵေႃႈ ၸင်ႇလႆႈတိူဝ်ႉၸႂ် လႄႈ မၼ်းၵေႃႈ ၸင်ႇလႆႈၵဵပ်းဢဝ်ၶူၼ်ႁၢၼ်သွင်တူဝ်ၼၼ်ႉ မႃးႁဵတ်းပဵၼ်ဝီးဝႆႉယူႇတီႈႁိမ်းၸမ်မၼ်းသေ ႁႂ်ႈဝူၼ်ႉမိူၼ်ၼင်ႇဝႃႈ ႁၢၼ်သွင်တူဝ်ၼၼ်ႉ မီးႁိမ်းၸမ်မၼ်းတႃႇသေႇ။ လႄႈ ၵမ်းၼႆႉၵေႃႈ ၸင်ႇလႆႈထိုင်မႃးလိူၼ်လွင်ႈၼိုင်ႈၶမ်ႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈသႅင်မိူင်း တေလႆႈၶဝ်ႈၵႂႃႇဝႆႈတီႈၼႂ်းထမ်ႈၽႃလူင် လွႆၵိူင်ႉၼၼ်ႉထႅင်ႈပွၵ်ႈၼိုင်ႈ။ လႄႈ ပွၵ်ႈၼႆႉၵေႃႈ ႁဵတ်းမႅၼ်ႈၸွမ်းၶၢဝ်းယၢမ်းမၼ်းလီလီသေ ၸဝ်ႈၸၢႆးသႅင်မိူင်းၵေႃႈ ဢွၼ်ဢဝ်ၶႃႈၸႂ်ႉမၼ်း 999 ၵေႃႉ ၶဝ်ႈၵႂႃႇတီႈၼႂ်းထမ်ႈသေ ၵႂႃႇႁႅၼ်းလူႇႁႅၼ်းတၢၼ်း လႄႈ ၵႂႃႇယွၼ်းဢွၵ်ႇၶႂၢင်ႉ တေဢဝ်ၶူဝ်းၶွင်ငိုၼ်းၶမ်း တီႈၼႂ်းထမ်ႈၼႆႉ ဢၼ်မၼ်းထူပ်းႁၼ် မိူဝ်ႈၽွင်းလႆႈမႃးၶမ်ယူႇတီႈၼႂ်းၼႆႉၼၼ်ႉၼႆသေ ၸင်ႇလႆႈတေႃႉဢဝ်ၶူဝ်းၶွင်ငိုၼ်းၶမ်းၼႆႉ ပွၵ်ႈမိူဝ်းတီႈဝၢၼ်ႈမိူင်းၵဵင်းတွင်းသေ မိူဝ်းၸႅၵ်ႇပၼ်ၵူၼ်းဝၢၼ်ႈၵူၼ်းမိူင်း။ ငိုၼ်းၶမ်းတီႈၼႂ်းထမ်ႈၼႆႉၵေႃႈ ၼမ်တႄႉၼမ်ဝႃႈ ၸင်ႇလႆႈဢဝ်ၵႂၢႆးမႃးတေႃႉဢဝ် ပဵၼ်တႃႇလၢႆပွၵ်ႈသေ လႄႈ ၵမ်းၼၼ်ႉ ၸဝ်ႈၸၢႆးသႅင်မိူင်းၵေႃႈ ဢဝ်မႃးၸႅၵ်ႇပၼ်ၵူၼ်းဝၢၼ်ႈၵူၼ်းမိူင်း သမ်ႉပေႃးယူႇပျေႃႇၵိၼ်သႃႇၵၼ်ၵႂႃႇၵူႈႁိူၼ်းယူႇယဝ်ႉ။ လႄႈ တႄႇဢဝ်မိူဝ်ႈၼၼ်ႉမႃး ဝၢၼ်ႈမိူင်းၵဵင်းတွင်းၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း ယူႇပႃႈတႂ်ႈၸဝ်ႈၶုၼ်ႁေႃၶမ်းသႅင်မိူင်း လႄႈတင်းၸဝ်ႈၼၢင်းၵဵင်ၶမ်း။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ယူႇမူၼ်ႈမူၼ်ႈသိူဝ်းသိူဝ်းၵၼ်ယူႇယဝ်ႉ။ လႄႈ ဢပုမ်ႇၸဝ်ႈၸၢႆးသႅင်မိူင်း ၶမ်ၼႂ်းထမ်ႈၽီ ဢၼ်ၶႃႈလႆႈဢဝ်မႃးပိၼ်ႇၶႆႈၼႄ ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ ၵူႈၵေႃႉ။ သင်ဝႃႈပိၼ်ႇၶႆႈၵႂႃႇ မီးတီႈၽိတ်းတီႈပိူင်ႈ တီႈႁူင်တူၵ်းႁၢႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ။